ဢၼ်ၼႆႉၵေႃႈ တေမႃးတပ်ႉလဵပ်ႈၶႃႈ။ မီးၽႂ်ပႃးဝႃႇသၼႃႇတပ်ႉလဵပ်ႈၽွင်ႈၶႃႈ။ မိူဝ်ႈတၢင်းၼႆႉ ႁဝ်းတေၵႂႃႇႁဵတ်းတီႈၼႂ်းသႅင်ႇဢဝ်ၵူၺ်းဢႃႈ။ ပၢတ်ႈၼႆႉတႄႉ ႁဝ်းတေသိုဝ်ႉမႃးဢဝ်ၶႃႈ။ တေပဵၼ်သီမၢၵ်ႇႁိၼ် လႄႈတင်းသီလမ်ၶၢဝ်ၶႃႈ။ ပေႃးႁဵတ်းၼႂ်းသႅင်ႇမၼ်းၼႆႉ မၼ်းၶၢမ်ႇႁိုင်ၼႃႇ။ မိူဝ်ႈၼၼ်ႉ ႁဝ်းၵႂႃႇႁဵတ်းၼႆႉ တေမီးယူႇ 2800 2600 ၶႃႈၼႄႇ။ ႁႄႉၵေႃႈ မၼ်းတေၶၢမ်ႇယူႇလိူၼ်ပၢႆ ဢမ်ႇၸိုင်ၵေႃႈ ပေႃးႁဝ်းထိင်းမၼ်းလီလီၵေႃႈ တေၶၢမ်ႇယူႇ ဢၼ်ပဵၼ် 2 လိူၼ်ၶႃႈဢေႃႈ။ ၵေႃႈ မၢင်ပွၵ်ႈၵေႃႈ ႁဝ်းၶႂ်ႈယူႇၼဵပ်ႉပဝ်ႇယူႇၼႆလႄႈ ၸိူဝ်းၶိုၼ်းတေမႃးတပ်ႉဢဝ်ၸိူင်ႉၼႆၶႃႈ။ ပေႃးပဵၼ်လွင်ႈမိုဝ်းၼႆၼႆႉ တေလႆႈဝႃႈ ႁဝ်းပႃးဝႃႇသၼႃႇ တွၼ်ႈတႃႇတေဝႆႉၼဵပ်ႉမိုဝ်းယၢဝ်းတႄႉတႄႉ ၵူၺ်းၵႃႈ ၼဵပ်ႉမိုဝ်းႁဝ်းၼႆႉ မၼ်းပဵၼ်ၼဵပ်ႉမိုဝ်းမၢင်လႄႈၼႆႉ မၼ်းဝႆႉဢမ်ႇလႆႈၶႃႈ။ မိူဝ်ႈႁဝ်းယူႇတီႈဝၢၼ်ႈလႄႈသင်ႁႃႉၼႆၵေႃႈ ႁဝ်းဝႆႉလဵပ်ႉမိုဝ်းယၢဝ်းဢမ်ႇလႆႈၼႆၶႃႈၼႃႇ။ ပေႃးႁဝ်းဝႆႉၼဵပ်ႉမိုဝ်းယၢဝ်းသမ်ႉၼႆ ႁဝ်းႁဵတ်းၵၢၼ်ၽုၵ်ႇသွမ်ႈႁႄ ႁဵတ်းၵၢၼ်ဢီႈသင်ၵေႃႈ ႁဵတ်းၽိုၼ်း လိူဝ်ႈၽိုၼ်းႁဵတ်းထၢၼ်ႇ ႁႄႉၵေႃႈလႆႈယိပ်းဢၼ်ပဵၼ်ၸၢၵ်ႈလိူဝ်ႈၽိုၼ်းဝႃႈၸိူဝ်းၼႆႉယူႇ တႃႇသေႇတႃႇသေႇ ႁႄႉၵေႃႈ ႁၢမ်ႈၸႂ်ႉဢိၼ်ႇၸိင်ႇဝႆႇ။ ပေႃးဢိၼ်ႇၸိင်ႇဝႆႇၼႆႉ မၼ်းပေႃးၶဝ်ႈၼႂ်းၵၢပ်ႇၼဵပ်ႉမိုဝ်းၼႆႉ မၼ်းႁၢင်ႈၸႃႉဝႃႈ ႁၢင်ႈၸႃႉၶႃႈဝႃႈ။ ပေႃးဝႃႈၵႂႃႇပၢင်သွၼ်ၼိုင်ႈပွၵ်ႈလႄႈသင်ႁႃႉ ဢမ်ႇၸိုင်ၵေႃႈ ၵႂႃႇပၢင်ၽိုၵ်းၽွၼ်ႉၼႆ ဢမ်ႇၸိုင်ၵေႃႈ ၵႂႃႇလႄႇၸွမ်းတႆးၵေႃႉၼႂ်းဝဵင်းဝႃႈၼႆ ဢမ်ႇႁတ်းၼႄမိုဝ်းၶႃႈ။ လႆႈဢဝ်ဝႆႉတႂ်ႈ လႆႈဢဝ်ၼင်ႈတဵင်ဝႆႉတႂ်ႈၶႃလူင်ဢဝ်ၼၼ်ႉၼႃႇၼႄႇ။ ဢၼ်ၼႆႉဢၼ်ၼိုင်ႈ ပဵၼ်တီႈဢၼ်ၶႃႈ ဝူၼ်ႉဝႃႈၶႃႈ လီဢၢႆလိူဝ်သေပိူၼ်ႈ ဢၼ်ၼိုင်ႈ လွင်ႈမိုဝ်းၸဝ်ႈၵဝ်ႇ မိူဝ်ႈတၢင်း ၵေႃႈယႃႇ တေလႆႈဝႃႈ ႁိုဝ်ၵေႃႈ ယွၼ်ႉပိူဝ်ႈႁဝ်းႁဵတ်းၵၢၼ်ၵျၢမ်းၼၼ်ႉၶႃႈၼႃႇ ႁႄႉၵေႃႈ မိုဝ်းႁဝ်းၵေႃႈဢမ်ႇႁၢင်ႈလီ ဢဝ်လႆႈဢဝ်ၼမ်ႉလိူတ်ႇဢုၼ်ႇလိူတ်ႇဢွၼ်ႇၸိူဝ်းၼၼ်ႉ ႁႄႉၵေႃႈ ဢဝ်မၢၵ်ႇႁိၼ်သီလီလီ ပေႃးဝႃႈတေၵႂႃႇၼႂ်းဝဵင်း ဝႃႈတေၵႂႃႇပၢင်သွၼ် ဝႃႈၸိူဝ်းၼႆႉၵၼ်ၼႃႇ။ ၼႆႉၵေႃႈ ၽိူဝ်ႇမႃးမိူင်းထႆး ႁမ်ႉမႃးႁဵတ်းၵၢၼ်မႄႈဝၢၼ်ႈ ႁႄႉၵေႃႈ ၸူးၶိုၼ်း ဢမ်ႇဝႆႉၵၢပ်ႇၼဵပ်ႉမိုဝ်းယၢဝ်းလႆႈ။ ပေႃးဝႃႈၽိူဝ်ႇဢွၵ်ႇၵၢၼ်မႄႈဝၢၼ်ႈမႃး ႁႄႉၵေႃႈၼႆ ၸူးၶိုၼ်းမႃး ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်း တွၼ်ႈတႃႇၼဵပ်ႉမိုဝ်းၶႃႈ။ တႄႉတႄႉမၼ်းတႄႉၵေႃႈၼႆႉ ၶဝ်တေပႃးပၼ်ပႃးယၢင်ႇမၼ်းမႃးယူႇ ၵူၺ်းၵႃႈၶႃႈသမ်ႉ ၵူဝ်မၼ်းဢမ်ႇၶၢမ်ႇလႄႈၼႆႉ ၶႃႈၵေႃႈယၢင်ႇၸၢင်ႈသႂ်ႇ ပေႃးဝႃႈယၢင်ႇၸၢင်ႈသႂ်ႇၼႆသမ်ႉၼႆႉ ၶၢမ်ႇႁိုင်ႁဵမ်ၵႃႈၵေႃႈ ၸပ်းပႃးမိုဝ်းၵူႈမဵဝ်းလႄႈလႄႈ ပေႃးဝႃႈႁဝ်းၵႂႃႇတိူဝ်ႉၺႃးတီႈလႂ်တီႈလႂ်ၵေႃႈ ၵေႃႈတေလႆႈမွၵ်ႈၶႃႈၼႆႉၶႃႈ။ ပႃးဝႃႇသၼႃႇၼႃႇ ၼဵပ်ႉတိၼ်ၼဵပ်ႉမိုဝ်းၼႆႉ ပေႃးဝႃႈပဵၼ်သီမၼ်းဝႃႈၸိူင်ႉၼႆလႄႈႁႃႉၼႆၵေႃႈၼႆႉ မိူဝ်ႈတၢင်းမိူဝ်ႈဝႆႉႁဵတ်းၵၢၼ်မႄႈဝၢၼ်ႈၵေႃႈ တေဝႆႉၵၢပ်ႇၼဵပ်ႉတိၼ်ယၢဝ်း မိုဝ်းယၢဝ်းတႄႉၵေႃႈဢမ်ႇႁဵတ်းလႆႈ ယွၼ်ႉပိူဝ်ႈႁဝ်း ဢဵၼ်ၵေႃႉလုၵ်ႈဢွၼ်ႇၼႆႉ ႁဝ်းလူဝ်ႇႁဵတ်းၶဝ်ႈႁဵတ်းၽၵ်းၼၼ်ႉၶႃႈၼႃႇ။ ၵေႃႈတေလႆႈမွၵ်ႈၶႃႈၼႆႉၼိုင်ႈၶႃႈ ယၢင်ႇမၼ်းၵေႃႈၸပ်းမိုဝ်းမူတ်းယဝ်ႉဝႃႈ။